မႂ်ႇသုင်ထိုင် ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယၢမ်းၼႂ်းဝၼ်းထီႉ 24 လိူၼ်ထူၼ်ႈ 1 ပီ 2023 သေ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းငဝ်းလၢႆးၶၢဝ်ႇ ၸုမ်း PDF ၽၢႆႇၶုၼ် ဢွၵ်ႇလိၵ်ႈပၼ်ၾၢင်ႉ ယႃႇႁႂ်ႈယူႇၸွမ်း ႁိမ်းသၢႆသိုၵ်းမၢၼ်ႈတူင်ႉၼိုင် ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 24 လိူၼ်ၸၼ်ႇဝႃႇရီႇ ပီ 2023 လိူၼ် 3 မၢႆ 4 ၶမ်ႈ ပီတႆး 2117 ၼီႈ ၸုမ်းၵႅတ်ႇၶႄၵူၼ်းမိူင်း PDF ဢၼ်တူင်ႉၼိုင်ယူႇၼႂ်းၸႄႈဝဵင်းၽၢႆၶုၼ် မိူင်းတႆးပွတ်းၸၢၼ်းၼၼ်ႉ ဢွၵ်ႇလိၵ်ႈပၼ်ၾၢင်ႉဝႃႈ ၼႂ်းၸႄႈဝဵင်းၽၢႆၶုၼ် မိူင်းပၢႆးၼႆႉ ၸုမ်းၵႅတ်ႇၶႄၵူၼ်းမိူင်း PDF တင်းၸုမ်းသိုၵ်းမၢၼ်ႈၶဝ် ၵႆႉၵႆႉလႆႈပဵၼ်ပၢင်တိုၵ်းၵၼ် ဢမ်ႇလိူၵ်ႈၶိင်ႇလိူၵ်ႈယၢမ်းလႄႈ ဢွင်ႈတီႈၼႆယူႇယဝ်ႉ။ ယွၼ်ႉလွင်ႈတၢင်းၸိူဝ်းၼႆႉသေ ၶႂ်ႈယွၼ်းပၼ်ၾၢင်ႉ ၼၵ်းၼၵ်းၼႃၼႃဝႃႈ ၼင်ႇႁိုဝ်လွင်ႈတိုၵ်းတေႃးတင်းသိုၵ်းမၢၼ်ႈ တေဢမ်ႇၸိူင်ႉထိူင်းလႄႈ ႁႂ်ႈပေႃးလႆႈလွင်ႈဢွင်ႇမၢၼ်ၵႂႃႇ ၶၼ်ၶၼ်ၾႆးၾႆးၼၼ်ႉ ၽႂ်သေဢမ်ႇဝႃႈ ႁႂ်ႈငိူင်ႉဝႄႈလွင်ႈဢွၵ်ႇၼႃႈသိုၵ်းၸွမ်းသိုၵ်းမၢၼ်ႈ လွင်ႈပဵၼ်ၵူၼ်းသူင်ႇတၢင်း ပၵ်းသဝ်းတပ်ႉႁူမ်ႈၵၼ် ၵၢၼ်တေႃႉသူင်ႇၶဝ်ႈၼမ်ႉတၢင်းၵိၼ်လႄႈ မၢၵ်ႇမိုဝ်ႉၸိုၼ်းယၢမ်းၸိူဝ်းၼႆႉၼႆယဝ်ႉ။ သင်ၸိူင်ႉဝႃႈ ဢမ်ႇႁဵတ်းသၢင်ႈၸွမ်းၼင်ႇၶေႃႈပၼ်ၾၢင်ႉၼႆႉသေ တိုၵ်ႉတူင်ႉၼိုင်ၵႂႃႇမႃးၸွမ်းၸုမ်းသိုၵ်းမၢၼ်ႈယူႇၸိုင် သင်ပဵၼ်ပၢင်တိုၵ်းၵၼ်ယဝ်ႉ ၽွၼ်းတုမ်ႉယွၼ်ႈဢၼ်တေၸွမ်းမႃးၽၢႆႇလင်ၼၼ်ႉ ၸုမ်းၵႅတ်ႇၶႄၵူၼ်းမိူင်း PDF တိုၼ်းတေဢမ်ႇၶဝ်ႈၵဵဝ်ႇၶွင်ႈၸွမ်းသင်ၼႆယူႇယဝ်ႉ။ တႄႇဢဝ်ႁူဝ်ပီ 2023 မႃးၼႆႉ ၸုမ်းသိုၵ်းမၢၼ်ႈလႄႈ ၸုမ်းၵႅတ်ႇၶႄၵူၼ်းမိူင်း PDF ၵႆႉၵႆႉလႆႈပဵၼ်ပၢင်တိုၵ်းၵၼ်ၸွမ်းၸိူဝ်းၽၢႆၶုၼ် မိူင်းပၢႆးၼၼ်ႉသေ ၼႂ်းပၢင်တိုၵ်းၼၼ်ႉၵေႃႈ သၢႆသိုၵ်းၸုမ်းသိုၵ်းမၢၼ်ႈ လႆႈႁွင်ႉဢဝ်ၸုမ်း ပျီႇတူႉၸိတ်ႉလႄႈ ပျူႇၸေႃးထီး ပဵၼ်ၵူၼ်းၼႄတၢင်းသေဢမ်ႇၵႃး ႁႂ်ႈၸွႆႈထႅမ်တိုၵ်းတေႃးပႃးၼႆ ၸုမ်းၵႅတ်ႇၶႄၵူၼ်းမိူင်း ယၢမ်ႈဢွၵ်ႇၶေႃႈပိုၼ်ၽၢဝ်ႇဝႆႉယူႇ။ လိူဝ်သေၸုမ်းသိုၵ်းမၢၼ်ႈ လႆႈႁွင်ႉဢဝ်ၸုမ်းပျီႇတူႉၸိတ်ႉလႄႈ ပျူႇၸေႃးထီး ပဵၼ်ၵူၼ်းသူင်ႇတၢင်းယဝ်ႉ ယင်းတီႉၺွပ်းပႃးၵူၼ်းဝၢၼ်ႈၵူၼ်းမိူင်း ႁႂ်ႈပဵၼ်ၵူၼ်းသူင်ႇတၢင်း တဵၵ်းၸႂ်ႉ ႁႂ်ႈဢွၵ်ႇတၢင်းၸွမ်းသၢႆသိုၵ်းမၢၼ်ႈ တေႃႉသူင်ႇၶဝ်ႈၼမ်ႉတၢင်းၵိၼ်လႄႈ မၢၵ်ႇမိုဝ်ႉၸိုၼ်းယၢမ်း တွၼ်ႈတႃႇသၢႆသိုၵ်းမၢၼ်ႈၸိူဝ်းၼႆႉမိူၼ်ၵၼ် ဝႃႈၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးၶိုၼ်းတီႈသိုဝ်ႇၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇၼႄဝႆႉၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶလိပ်ႉဝီႇတီႇဢူဝ်ႇၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၼႆၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။